ၼႆႉၵေႃႈ ယွၼ်းၵႂၢမ်းထိုင် ၼၢင်းသႅင်ၼုမ်ႇႁဝ်းၶႃႈ ႁႂ်ႈမၢၵ်ႇႁွႆႈပၼ်ၼႆၶႃႈၼေႃႈ။ ပဵၼ်မၢဝ်ႇလဝ်းလီႇ သမ်ႉႁၢမ်းသၢဝ်ၼႆၶႃႈၼေႃႈ။ ပေႃးၺႃးသမ်ႉၺႃးသၢဝ်ယွၵ်ႇလႅၼ်လႄႈ သင်သင်ၺႃး မိူၼ်ၼၢင်းသႅင်ၼုမ်ႇၶဝ်တႄႉ ၶႅမ်ႉၸၢင်ႈမေႃလႅၼ်ၶႃႈယူႇၼႆၶႃႈၼေႃႈ။ ၵေႃႈယွၼ်းၵႂၢမ်းၸၢႆးလႃႉဝိုၼ်းႁဝ်းၶႃႈ ၼွင်ႉယိင်းသႅင်ၼုမ်ႇ တေဢဝ်ၶေႃႈသူပ်း သႂ်ႇၵႂၢမ်းဢၼ်သေလႄႈ ႁွင်ႉမၢၵ်ႇၽၢၵ်ႇတွၼ်ႈပၼ် ၸွမ်းၼင်ႇဢၼ်ပီႈႁဝ်းၶႃႈ လၢတ်ႈပၼ်မႃးၼႂ်းလိၵ်ႈၽိုၼ်ၼႆႉၼႆႉ ၼွင်ႉယိင်းသႅင်ၼုမ်ႇ ယိၼ်းၸူမ်းၶွပ်ႈၸႂ် ပေႃးဢမ်ႇသုတ်းဢမ်ႇသဵင်ႈၶႃႈၼေႃႈ။ သဝႃႇၶမ်ႈၼႆႉ ပီႈၸၢႆးလႃႉဝိုၼ်းၵေႃႈ ပဵၼ်ပီႈ ၶိုၵ်ႉဝႃႈၶိုၵ်ႉယဝ်ႉ ပီႈဢိူၺ်း ၼမ်ႉဢမႃႇ လႄႈၵေႃႈၶမ်ႈသႃႇ ပီႈတဵၵ်းသႂ်ႇလိၼ် ၼုမ်ႇၶမ်းၼွင်ႉယိင်း ၵႅပ်ႈလမ်ႁူဝ်ၼေႃႈ။ ၼႆႉၼႆႉ ပီႈၸၢႆးလႃႉဝိုၼ်းၵေႃႈ ပဵၼ်ပီႈ ပီႈၵေႃႈႁူႉယူႇၶႃႈၼႃႇ ပီႈၸဝ်ႈ။ ဢေႃႈ ဢမဵဝ်းမႄႈမိူင်း လၢၼ်ၶမ်းဝၢၼ် ႁၢမ်းၸဝ်ႈႁၢမ်းၽူဝ်။ ဢၼ်ၼႃႇ တွၼ်ႈႁဝ်းတႄႉၵေႃႈ ပီႈၸဝ်ႈတွၼ်ႈမိူင်းၼႆႉ မႃးၵိုမ်းလႅၼ်ပီႈၵမ်းၵျေႃႇ ႁႂ်ႈႁဝ်းမႄႈမိူင်း လၢၼ်ၶမ်းဝၢၼ်မွင်းၵေႃႈ သူလိုၼ်း။ ၼႆႉၼႆႉ ပီႈၸၢႆးလႃႉဝိုၼ်းၵေႃႈ ပဵၼ်ပီႈၼေႃႈ ပီႈၼွႆႉသေ ၼႆႉ သႃႇၸွင်ႇ ပီႈတႅမ်ႈယိၼ်းပွင် ပၼ်မႅၼ်ႈသႅင်ၼုမ်ႇၼွင်ႉဢွၼ်ႇ ပီႈတီႈၼႆႈၼေႃႈ ပီႈၸဝ်ႈ ပီႈယႃႇလၢတ်ႈၶႃႈလႄႈ ၶမ်းသႅင်ၼွင်ႉယူႇတွၼ်ႈမိူင်း ပီႈမီးတႃႇပဵၼ်ႁႃႈႁူၵ်းၶိုၼ်းမႃး။ ဢေႃႈ ပီႈၸၢႆးလႃႉဝိုၼ်း ပီႈၼေႃႈ သူပီႈၶႃႈဝႃႈမႃး တီႈၼႂ်းလိၵ်ႈၽိုၼ်ၼႆႉၼေႃႈ ပီႈၸဝ်ႈ သူပီႈပႅၵ်ႇၽႂ်ၵေႃႈၼေႃႈ ပိူၼ်ႈမႃးၵိူဝ်မႃးၵျေႃႇ ႁႂ်ႈၸၢႆးပီႈမဝ်း ယွင်ႈဢမ်ႇသႃႇ ပႅၵ်ႇႁၵ်ႉၽႂ်ၵေႃႈလႆႈၵေႃႈၼေႃႈ ပီႈၸဝ်ႈ။ ဢေႃႈ ပိူၼ်ႈပေႃးယၢင်ႈၽၢတ်ႇၽႃႈ ၼႃႈၸႂ်ပီႈၸၢႆးလႃႉဝိုၼ်း ဢၼ်မွင်းၶမ်းမွင်းၼႆႉ ႁႂ်ႈဝႃႈဢၼ်ႁၵ်ႉလိုၼ်းၼုမ်ႇယိင်း မႄႈမိူင်းၵႆၼႆႉ ပီႈဝႃႈ ပီႈဝႃႈၼေႃႈ။ သင်ဝႃႈၼႆတႄႉ ပီႈၸၢႆးလႃႉဝိုၼ်းၵေႃႈ ပဵၼ်ပီႈႁဝ်းၶႃႈယူႇသေ ၼွင်ႉမေႃပီႈ ၼွင်ႉပီႈၶႂ်ႈထွမ်ႇသေလႃႈ သဵင်ၶေႃၸၢႆးၶဝ် မီးလႆႈမႃးမႃး ၶုၼ်လီမၢင်သၼ်ႇ ၸၢႆးၵေႃႈပဵၼ်ပီႈၸဝ်ႈ သူပီႈမႃးယိၼ်းသူ ၶႃႈသူၼွင်ႉႁဝ်း ယဝ်ႉသေၶႃႈသေၶႃႈ မွၵ်ႇတမၢၼ်ႇၸၢႆးပီႈလွႆ ၽၢတ်ႇယၢၼ်ၵၼ်ၼေႃႈ။ ၼႆႉၼႆႉ ပီႈၸၢႆးလႃႉဝိုၼ်းၼွၼ်းၶမ်းၵေႃႈ ပဵၼ်ပီႈ ပွမ်ႇတႄႉ ပွမ်ႇပီႈၸႂ်ႁၵ်ႉၶဝ်လႆႈၼေႃႈ ပီႈလၢတ်ႈႁဵတ်းၼၼ် ပီႈယဝ်ႉၵျေႃႇၵၼ် ဢၼ်ၼႆႉၶႃႈၵေႃႈ ပဵၼ်ပီႈၸဝ်ႈ သႅင်ၼွင်ႉယိင်း ပီႈသူမႃးသူင်ႇ မႅၼ်ႈလူမ်းၼွင်ႉလိုၼ်း ၼုမ်ႇၶမ်း ပီႈၽႅဝ်မႃး ပီႈၽႅဝ်မႃး။ ၼႆႉၼႆႉ ပီႈၼွင်ႉပီႈတႄႉ ၶွပ်ႈၸႂ်ၼႃႇ ၼႆႉတီႈလၢႆးသႃႇ လႃႈဝိုၼ်း ပီႈသူင်ႇႁွတ်ႈတီႈၼႆႈ ဢေႃႈ ပီႈၸဝ်ႈ ၸႂ်ဢွၼ်ႇသႅင်ၼုမ်ႇၼွင်ႉ ဢမ်ႇလႆႈမီးလွင်ႈလိူတ်ႈၼႃႇမႆႈ ႁူဝ်ၶႆႈႁဝ်းၼွင်ႉ ပေႃးပေႇတဵမ်မိူဝ်ႈဝၼ်းဝႃး။ ၶႃႈမႃး ပီႈဝႃႈမႃး တီႈၼႂ်းလိၵ်ႈၽိုၼ်ၼႆႉၼေႃႈ ပီႈၸဝ်ႈ သင်ၸိူဝ်ႉၼေႃႈ သင်ပဵၼ်သင်ႁူဝ်ပႃႈသင်ၺႃး ယွတ်ႈၽႃႈပီႈယွၼ်းႁၵ်ႉႁဝ်း ႁႂ်ႈပေႃးလႆႈမိူဝ်းႁူမ်ႈၵိၼ်ႁူမ်ႈမႃးသဝ်း မုၼ်ၸွမ်းၼွင်ႉယိင်းပီႈတႃႇသေႇ ၶႃႈမႃးၵေႃႈပဵၼ် ပဵၼ်ပီႈၸဝ်ႈ ၸိုင်ႁႂ်ႈပေႃးလႆႈသဝ်းႁွမ်သေသေ ၼႆႁႃႉၼေႃႈ ပီႈၸၢႆးလႃႈဝိၼ်းၼၼ်ႉၶမ်း ဝႃႈႁၢင်ႈၵၼ်ၼႃႇ ၼေႃႈ ပီႈၸၢႆးလႃႈဝိၼ်းၼၼ်ႉၶမ်း ဝႃႈႁၢင်ႈၵၼ်ၼေႃႈ ပီႈၼေႃႈ ၼေႃႈ။ သင်ဝႃႈၼႆတႄႉ ပီႈၸၢႆးလႃႈဝိၼ်းၵေႃႈ ပဵၼ်ပီႈၼႃႇ ၵႂၢမ်းပိူၼ်ႈၵေႃႈ မီးဝႆႉယူႇၼႃႇ ပီႈဢမဵဝ်းသႅင်ၼုမ်ႇၼွင်ႉဢွၼ်ႇ ပီႈႁဝ်းတႄႉၼေႃႈ ပီႈၼေႃႈ ၽၵ်းၵၢတ်ႇၵႄႇ ၽုင်တူမ်ႈလေႃး ၼႂ်းၵုတ်ႉၼႂ်းၵူႈၵႃႈပီႈ ႁၢင်ႈၵူပ်းလုၵ်ႈမိူၼ်ၸိူင်ႉႁဝ်းၼႆႉၼေႃႈ ပီႈၸၢႆးလႃႈဝိၼ်း ပီႈယူႇပီႈတွင်းၸႂ်ၵေႃႈ ပီႈတွင်းၸႂ်ၼေႃႈ။ ၼႆႉၼႆႉ ပီႈၸၢႆးလႃႈဝိၼ်းၼၼ်ႉၶမ်းၵေႃႈ ပဵၼ်ပီႈၼေႃႈ ၸွင်ႇဢၢပ်ႈၵိၼ်တၢၼ်ႇ သဵင်ၼုမ်ႇၼွင်ႉဢွၼ်ႇ ပီႈႁဝ်းၵၼ်မႃးၵႃႈယႂ်ႇ ပီႈပၢၵ်ႇၵႃႈတၼ်းယၢမ်းမႃးၼႆႉ သၢႆပီႈမီးတီႈလႂ်ၵေႃႈ သူပႆတွင်းၶေႃႈၵႂၢမ်း မဵဝ်းယၢမ်းၶမ်ႈၶိုၼ်း ၶိင်းသႅင်လဵၵ်ႉၽွႆး။ သၢႆပီႈႁဝ်းၶႃႈ မႃးယႃႉၵဝ်ႇၼမ်ႉၸႂ်ၼွင်ႉႁဝ်း မိူဝ်ႈသဵင်ၼွင်ႉၽႅဝ်ၶဝ်ပွႆးၶဝ်လမ်း မိူဝ်ႈႁဝ်းၼွင်ႉမႃးႁွင်ႉၵႂၢမ်းထုင်ႉမိူင်း ပီႈပျေႃႇပျေႃႇ ၶမ်ႈမႃးၵေႃႈပဵၼ်ပီႈၼေႃႈ ပေႃးဝႃႈမၼ်းဢမ်ႇဢၢပ်ႈသင်တေႃႇၵၼ်တႄႉ ၶမ်ႈမႃးပီႈႁဝ်းယႃႇမႃးလၢတ်ႈၵျေႃႇလႅင်း ပေႃးဝႃႈမၼ်းဢမ်ႇဢၢပ်ႈသင်တေႃႇၵၼ်တႄႉ ၸၢႆးပီႈႁဝ်းယႃႇမႃးလၢတ်ႈၵျေႃႇလႅင်း ပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ ၼႂ်းၵွင်ၶႃႈလူး ပီႈၸၢႆးလႃႈဝိၼ်း ပီႈၼႃႈ တၢင်ႇတႃႇပႃႈၽၢႆႇ သဵင်ၼုမ်ႇၼွင်ႉဢွၼ်ႇ ပီႈႁဝ်းတႄႉၼေႃႈ ပီႈၼေႃႈ ႁၵ်ႉတႄႉပဵၼ်တႄႉ ဢဝ်တႄႉၶႃႈၼေႃႈ ပီႈၸဝ်ႈ ဢၼ်တွၼ်ႈႁဝ်းတႄႉ တိုၼ်းဝႃႈ မဵဝ်းဢမ်ႇယွၵ်ႇ ပေႃးပီႈဢၢၼ်းလႆႈၶႂ်ႈၵိုၵ်း တေႃႇပဵၼ်ၼၢင်းႁူမ်ႈၸွမ်းၵၼ်ၼေႃႈ။ ၼႆႉၼႆႉ ၶၢင်းသၢင်ႇပီႈၸဝ်ႈ သဵင်ၼုမ်ႇၼွင်ႉဢွၼ်ႇ ပီႈႁၼ်တီႈၼႂ်းလိၵ်ႈၸႃႇၸွင်ႇ သူတႅမ်ႈမႃးပၼ် ပေႃးတၼ်းသဵင်ၼွင်ႉႁတ်းပီႈၼွၼ်းၽၼ်ၼႃႇ ႁၼ်ယဝ်ႉမၢင်ၸိူင်ႉၼၼ် လႆႈတၢင်းလိၵ်ႈသူၶႅဝ်မႃး ယွတ်ႈၽႃႇႁၵ်ႉပီႈ သဵင်ၼွင်ႉယွတ်ႈၼႆႉ ပေႃးလႆႈႁၼ်ၼႃႈတႃၵႅမ်ႈၵၢၼ် သူလိုၼ်းလုၵ်ႈၶႃႈၼႆႉ သူလိုၼ်း။ ၼႆႉၼႆႉ ပီႈၽွၼ်းၼွင်ႉ ပီႈတေလၢတ်ႈယဝ်ႉလၢတ်ႈယွၵ်ႇၼမ်ၼႃႇ လင်ႇၵႃႇသဵင်ၼုမ်ႇၼွင်ႉဢွၼ်ႇ ပီႈဝၼ်းမၢၵ်ႇၼႃႇ ၽၢၵ်ႇၼႃႇတွၼ်ႈပၼ်ပီႈတီႈၼႆႈၼေႃႈ ပီႈၸဝ်ႈ ယဝ်ႉဝႃႈဢမ်ႇသင်တေႃႇသူ ၵူႈၵေႃႉပွင်ၽေႃႇ ၶုၼ်ပီႈႁႅင်း ပၵ်းၶေႃးပၵ်းလႅင်းဝၼ်းသေ ပၢႆႈတၢင်းၶိုၼ်း။ ဢေႃႈ ပီႈၸၢႆးလႃႈဝိုၼ်း ပီႈၼေႃႈ သူပီႈမႃးလၢတ်ႈပၼ်ၼွင်ႉႁဝ်း လွၵ်းၵႂၢမ်းၼိုင်ႈၶေႃႈ ပီႈၼိုင်ႈၵမ်းမႃး မႄႈမိူင်းလၼ်ႇၶမ်း ၼွင်ႉႁဝ်းတႄႉၼေႃႈ ဢဝ်လွင်ႈၸႂ်မႆႈမဝ်း ၼွင်ႉႁဝ်းဝႃႈႁၢင်ႈပေႃးပေႇ မိူၼ်ယႃႈၶႄႇၶႄႇ သူပီႈမႃးလဵင်ႉႁဝ်း ၼႆၼေႃႈ ယၵ်ႉတူၺ်းၼႃႈတႃၵႅမ်ႈၵၢင် ယွတ်ႈလဝ်ႈသွင်ယႃႈ ဢေႃႈ ပေႃႈႁိူၼ်းလႄႈပိူၼ်ႈမႂ်ႇမႂ်ႇ ပီႈမေႃယွမ်းႁဵဝ်ႇၸႂ် ၼေႃႈ ပေႃႈႁိူၼ်းလႄႈပိူၼ်ႈမႂ်ႇမႂ်ႇ ပီႈမေႃယွမ်းႁဵဝ်ႇၸႂ်ၼေႃႈ ၶမ်ႈၼႆႉၼေႃႈ။ သင်ဝႃႈၼႆတႄႉ ပီႈၸၢႆးလႃႈဝိၼ်း ပီႈၵႂၢမ်းပဵၼ်ၼႆႉ ၼွင်ႉဢွၼ်ႇပိမ်ႇသႂ်ႇထူင်ၽႅၼ်ၼေႃႈ ၵႂၢမ်းမႃးလႅၼ်ၼႆႉ ၼွင်ႉဢွၼ်ႇပိမ်ႇသႂ်ႇထူင်ပႃး သင်ႁၼ်သင်ယႃႈယဝ်ႉ သေၶျွင်းသေၶႃႈ မွၵ်ႇတမၢၼ်ႇၶမ်းၵေႃႈ ပဵၼ်ပီႈၸဝ်ႈ ၸိုင်ႁႂ်ႈပေႃးလႆႈပဵၼ်သူလႄႈၼႃႇ လုမ်းပီႈသူသုပ်းသူၵႂၢမ်း သူသၢမ်ၵမ် သူၵေႃႈႁဝ်းပီႈၸႂ်ၼေႃႈ ပီႈၼေႃႈ။ သင်ဝႃႈပီႈဢိူၺ်း မိူဝ်ႈဝႃးမိူဝ်ႈသိုၼ်းၼႆႉ လိုၼ်းၸိုင် သဵင်ၼုမ်ႇၼွင်ႉဢွၼ်ႇ ပီႈတီႈၼွၼ်းၼႃႇ သွင်ၽႃႇၽေးယႃႈ ယုၵ်ႉလဵပ်ႈယၢင်ႈဝၢင်းပႆ သဵင်ၼုမ်ႇၼွင်ႉဢွၼ်ႇ ပီႈႁဝ်းၶႃႈမႃး တပ်ႉတူၼ်ႈတွင်ႇလႆႈယႂ်ႇ ၵႆဝႃႈၵႆဢဝ်ၶမ်းၵေႃႈ ပဵၼ်ပီႈၼေႃႈ တႃႇတေလႆႈမႃးထူပ်းမႃးတေႃႇၸၢႆးပီႈၶုၼ်လဝ်ႈ။ ၶႃႈမႃးၵေႃႈပဵၼ်ပီႈၸဝ်ႈ သူပီႈမႃးလၢတ်ႈတႃႇၵဝ်ယဝ်ႉ သူသွႆႈဢၼု ပီႈမႃးၵႃႈမႃးၵျေႃႇ ႁႂ်ႈႁဝ်းၼွင်ႉယိင်းပီႈပေႃး မွၼ်းပေႃးပျေႃႇ ယူႇဢမ်ႇသင်တေႃႇသူ ၵေႃႉၼႃႈႁိူၼ်းၼႃႈယဵၼ် ၸၢႆးသၼ်သိၼ် သူၼႃႈ ၵေႃႉၼႃႈႁိူၼ်းၼႃႈယဵၼ် ၸၢႆးသၼ်သိၼ် သူ ဢေႃႈၼႆ ဢေႃႈၼႆၼေႃႈ။ သင်ဝႃႈၼႆတႄႉ ပီႈၸၢႆးလႃႈဝိၼ်းၵေႃႈ ပဵၼ်ပီႈယူႇသေၼွင်မူႇၼေႃႈ။ မိူဝ်ႈၼႆႉ ၼွင်ႉဢၼ်ပီႈၶႂ်ႈထွမ်ႇသေလႃႈ သဵင်ၶေႃႁိမ်းၵၼ်လွႆးလွႆး ပီႈၶမ်းၼႆႉ ပီႈၸဝ်ႈယၢၼ်သေၼႆႉပွႆး ၵိုတ်းသေသဵင်ၼုမ်ႇၼွင်ႉႁဝ်းၵေႃႈ လႅဝ်ၵွႆးဝႃႈၼႆၵေႃႈ သဵင်ၼွင်ႉယိင်းပီႈၼွင်ႉၵေႃႈ မႃးၽၢၵ်ႇ မၢၵ်ႇထိုင်ၵႄႈလုၵ်ႈၵႄႈၶမ်း တီႈၼိူဝ်ၽၢၼ်တၢၼ်း မွၵ်ႇလူင်ၶႂၢင် ၸၢႆးပီႈၼွၼ်းယဵၼ်ၼႄႇ ၸၢႆးပီႈၼွၼ်းယဵၼ်ၼႄႇၼေႃႈ။ ၼႆႉၼႆႉ လႃႈဝိၼ်းၼွင်ႉၸၢႆးၵေႃႈ ပဵၼ်ပီႈဢမႃႇ ၶိုၵ်ႉၵေႃႈယႃႇပွႆႇပၼ် ႁႂ်ႈမၼ်းၶဵၼ်ၼႄႇ။ သူလၢတ်ႈပၼ်ၼွင်ႉမႃး ၼႂ်းၸႂ်ဢွၼ်ႇ သဵင်ၼုမ်ႇၼွင်ႉပီႈၵတ်းယဵၼ်ၼႄႇ။ ဢၼ်ဝႃႈၼႆႉ ၸၢႆးၵေႃႈပဵၼ်ပီႈၸဝ်ႈ ပေႃးပီႈပဵၼ်ၼွင်ႉႁဝ်း ဝႃႈၼႆၵေႃႈ ႁမ်ႉယၢၼ်လွႆး ပီႈယၢၼ်လွႆး။ ၶႃႈမႃးၵေႃႈပဵၼ်ပီႈၼေႃႈ ၼေႃႈပိူၼ်ႈလႅၼ်ၵိုမ်းၵျေႃႇ တွၼ်ႈၸၢႆးပီႈၼႆႉၵေႃႈ ဢၼ်တွၼ်ႈႁဝ်းတေၵႂႃႇမႃးၵိုမ်းမႃးၵျေႃႇ ယွတ်ႈတႃႇၶျေႃႇၵႃႈပီႈယိင်းၼွင်ႉႁဝ်းတေတိၼ်ဝႃႈ ဢမ်ႇပွႆႇပၼ်ႁႂ်ႈၸၢႆးမႂ်ႇၸၢႆးမွၵ်ႇ ဢၼ်တွၼ်ႈႁဝ်းတေတိၼ်ဝႃႈ ဢမ်ႇပွႆႇပၼ်ႁႂ်ႈၸၢႆးမႂ်ႇၸၢႆးမွၵ်ႇ ယုမ်ႇၼႃႇ ယုမ်ႇၼႃႇၼေႃႈ။ ၼႆႉၼႆႉ ပီႈၸၢႆးလႃႈဝိၼ်းၵေႃႈ ပဵၼ်ပီႈၼႃႇ ၶႃႈမွၼ်းလႄႈ ၶိုၼ်းၼႆႉတႄႉ ပီႈၼွင်ႉပီႈထၢမ်သူ ပျေႃႇငဝ်းၵၼ် ထၢမ်သူႁႂ်ႈၼႃႇသၢင်ႈလင်လႄႈၼေႃႈ ၶမ်ႈၶၢင်ႈၵေႃႈ တေႁပ်ႉဢွၼ်ပိူၼ်ႈပႄႇမႃးၽူၺ် ဢၼ်ၼႆႉႁဝ်းတႄႉၵေႃႈ ပီႈမီးၵေႃႈ ယူႇလွႆၼွၼ်းၵႂႃႇမႃး ထွမ်ႇသဵင်ထူၺ်ႈၸႂ် ၵူႈၶိုၼ်း ၵူႈၶိုၼ်း လဵၵ်ႉလဵၵ်ႉၼၼ်ႉၼႃႇ ပီႈႁဝ်းၼွင်ႉၵေႃႈ လႆႈထူပ်းပႃးလိုၼ်းလႃႈလင်ၼေႃႈ ပီႈၼေႃႈ။ ၼႆႉၼႆႉ ပီႈၸၢႆးလႃႈဝိၼ်းၼၼ်ႉ ပီႈလၢတ်ႈဢမႃႇလၢတ်ႈၼႆႉၵေႃႈ ၵေႃႈလဵၵ်ႉလဵၵ်ႉ သဵင်သဵင်ၼုမ်ႇၼွင်ႉဢွၼ်ႇ ပီႈႁဝ်းလႆႈတင်ႈယၢပ်ႇမႃး တင်ႈမႆႈတင်ႈၵႂၢင်ႈဢေႃႈ ၵေႃႈလႆႈမွင်ယွၼ်းသူ ပေႃးႁၼ်လႄႈမႃးၵႃႈ ႁႂ်ႈႁဝ်းၼွင်ႉယိင်း ယွင်ႈၵႂၢင်ႈမဝ် ပီႈၵႂၢင်ႈမဝ်။ ၼႆႉၼႆႉ ပီႈၼွင်ႉပီႈၵေႃႈႁူႉယူႇ ဢမဵဝ်းၵၢမ်ႇဢမႃႇတၼ်း ၺၢၼ်ႇဢမႃႇၵိုင်ႇၵၼ်ၼႆၼေႃႈ လႃႈဝိၼ်းၵေႃႈပဵၼ်ပီႈၸဝ်ႈ သူပီႈႁဵတ်းႁႂ်ႈပႃႈမႄႈမုင်းလၼ်ႇ ၶႃႈမၼ်းသူမဝ် သူမဝ်။ ၶႃႈမႃးၵေႃႈပဵၼ်ပီႈၼေႃႈ ႁဝ်းဝႃႈၼွင်ႉယိင်း ယၢၵ်ႈၵႃႈတူၺ်းၼႃႈတႃပီႈႁဝ်း မိူဝ်ႈၸၢႆးပီႈမႃးယိၼ်းၼႃႈသူ ပီႈမႃးၶျႃႉသူ တွၼ်ႈပၼ်ၼွင်ႉႁဝ်းတႄႉၼေႃႈ ပီႈၸဝ်ႈၼေႃႈ။ ယၢၵ်ႈၵႃႈတူၺ်းမိူဝ်ႈလႂ်ၵေႃႈ လဝ်ႈဝႃႈလဝ်ႈ ၼွင်ႉႁဝ်းယၢၵ်ႈၵႃႈတူၺ်း ႁၢင်ႈၽၢင်ၼွင်ႉႁဝ်းသမ်ႉ ဝႃႈ ဢမ်ႇပိုတ်ႇပၢင်ႇ ၶႃႈမႃးၵႃႈပီႈ ဝႃႈမႅၼ်ႈတၢင်းထၢင်ႇ ၶုၼ်ပီႈမွင်း ၶႃႈမွင်းၼႆႉ ၵေႃႈလႆႈတၢင်းယၢပ်ႇတၢင်းမႆႈဢွၵ်ႇၸႂ်ၼႆ ဢေႃႈၼႆၼေႃႈ။ ၶမ်းၼႆႉ ယႃႇဢမ်ႇယႃႇသူယႃႇၼၢင်း မိူဝ်းၼွၼ်းယဝ်ႉၶမ်း မိူဝ်းပီႈၸၢႆးလႃႈဝိုၼ်းၼၼ်ႉ ၼႂ်းပီႈၼၼ်ႉ ၵႄႈၼိူၼ်းၶွင်သွင်ႁွင်ႇ ၼႆတႄႉ ၶၢင်းသၢင်ႇၼႃႈပၢင်ပီႈၸဝ်ႈ လၢတ်ႈဢမႃႇလၢတ်ႈၼႆၵေႃႈ သဵင်မီးမိူင်းမူတ်းၼႃႇ သူတႄႉၼေႃႈ ပီႈၸဝ်ႈမွင်ယဝ်ႉမၼ်းမွင် ၵွင်ယွၼ်းသူပီႈမေႃၵမ်းၵႃႈ ႁႂ်ႈႁဝ်းၼွင်ႉယိင်းပီႈမီးမႅတ်ႉတႃမႅတ်ႉတွၼ်ႈ ပဵင်းႁၵ်ႉသူၶမ်းသူၶမ်း ယိင်းဢႃႇၼွင်ႉႁဝ်းၵေႃႈ တေၶႃႈတမ်းမႃးၼမ်ၵႂၢမ်းမႃး မိူဝ်ႈယၢမ်းၶမ်ႈၶိုၼ်းၼႆႉၼေႃႈ ပီႈၸဝ်ႈ ၸိုင်ႁႂ်ႈပေႃးလႆႈပဵၼ်တီႈမၢႆတီႈတွင်း မိူဝ်ႈၽွင်းတွၼ်ႈႁႃးပီႈႁႃးၼွင်ႉ မႃးႁူပ်ႉၵၼ်ၵေႃႈ တီႈပီႈၵေႃႈတင်း ဢလေႃးၶႃႈၼေႃႈၶႃႈၼၢင်း ၵေႃႈၸွမ်းမႃးၼႅၼ်ႈၼႃႇၼႃႇ ၶမ်ႈၵေႃႈပဵၼ်ပီႈၸဝ်ႈ ၵေႃႈမႄႈၸႂ်ပီႈႁဝ်းထႃႈ ၵေႃႈၸႂ်ပီႈႁဝ်းလႃႈ ၵေႃႈၺႃႇတိၵႃႇ သူပီႈႁိုတ်ႉထႃႈႁၢင်ႈ သူၼေႃႈ ပီႈၼေႃႈ ပီႈၼေႃႈၼေႃႈ။ သင်ဝႃႈၵမ်းၼႆႉ သဵင်ၼုမ်ႇၼွင်ႉဢၼ်ၶႃႈ တေတင်ႈတေသိုဝ်ႉၽင်မၢၵ်ႇၵႂႃႇ တွၼ်ႈတႃႇၸဝ်ႈတႃႇၼႃႇ ႁဵတ်းပဵၼ်ႁေႃသႅင် ပုၵ်းၼမ်ၶႃႈၼေႃႈ ႁေႃၶမ်းသုပ်းထီး မိူဝ်ႈၼႆႉၼၼ်ႉ ၼၼ်ႉမီးတီႈၼင်ႇဝႃႈၼေႃႈ ၸဝ်ႈတႃႇၼႃႇၵၢမ်ႇၵႃႈၽုင်သႂ်ႇ။ သင်ဝႃႈၼႆတႄႉ ပႃႈလုင်းဢီႇၼွႆႉ ပႃႈၼၢင်းဢီႇငူဝ်းၸဝ်ႈၶႃႈၼေႃႈ မိူဝ်ႈၼႆႉသဵင်ၼုမ်ႇမႃး လုၵ်ႈယိင်းမႄႈႁဝ်းၵႅၼ်ႇသူမ်ႈ ၵူၼ်းၼႆႉမၢၵ်ႇႁူဝ်ၸႂ် ဢၼ်ၼႃႇလႆႈမႃးႁူမ်ႈလူႁူမ်ႈမိုတ်ႈၼၼ်ႉ ႁူမ်ႈမႃးႁူမ်ႈၶေႃႈၵႂၢမ်း လႆႈမႃးယွင်ႈယေႃးမႅင်ႇသူၸဝ်ႈသႃႇလွင်ႈ ၼေႃႈ သူၸဝ်ႈသႃႇလွင်ႈ။ သင်ဝႃႈမိူဝ်ႈၼႆႉ ၸဝ်ႈတႃႇၼႃႇၸဝ်ႈ မိူဝ်ႈၼႆႉ သဵင်ၼုမ်ႇမႃး ၶႃႈၸူမ်းသႂ်ႇမႃးၼမ်ၼႃႇ တွၼ်ႈတႃႇၸဝ်ႈတႃႇၼႃႇၸဝ်ႈ ပဵၼ်ၼႃႇၸဝ်ႈၶႃႈၼေႃႈ ၸွင်ႇလႆႈပွၵ်ႈ တေႁဵတ်းသၢင်ႈပဵၼ်ၵျွင်း။ ယၢမ်းမႃးမိူဝ်ႈၽွင်း တွၼ်ႈလိူၼ်ၼႆႉ ပီၼႆႉ ဝၼ်းၼႆႉၼေႃႈ ၸဝ်ႈၶႃႈၼေႃႈ ၵျွင်းၸဝ်ႈၵေႃႈ ႁဵတ်းတၢင်းထၢၼ်ႇ ပေႃးယဝ်ႉ ပေႃးတူဝ်သေလႄႈ တေတႃႇတမ်းယွတ်ႈတႃႇထီး ႁဵတ်းႁႂ်ႈၶႃႈႁဝ်းၵေႃႈ မီးၵုသူဝ်ႇၵႃႇမႃႇ သေလႄႈ မႃးမူၼ်ႈပွႆးမူၼ်ႈလၢမ်း ၶႃႈႁဝ်းၵေႃႈ ၸွၼ်ႈလႆႈမႃးႁွင်ႉၵႂၢမ်းမင်ႇၵလႃႇ ပၼ်ပွၵ်ႈၵျွင်းမႄႈၵျွင်းၶဝ် ၸိုင်ႁႂ်ႈပေႃးလႆႈလွႆးၽၢတ်ႇၼႃႈ ယၢၼ်လွင်ႈတၢင်းမႆႈတၢင်းငဝ်ႈ ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆတႄႉ ပႃႈလုင်းဢီႇၼွႆႉ ပႃႈၼၢင်းဢီႇငူဝ်းၸဝ်ႈ ၶႃႈမႃးတင်ႈတႄႇ ႁဵတ်းၼႆပဵၼ်ၵျွင်းမႂ်ႇလင် ယႃႇၶိုၵ်ႉယၢၼ်ၵႂၢင်ႈ ဢေႃႈ ၸဝ်ႈၶႃႈ ဢႃႇယုၵဵပ်းမႃးယၢင်ႇမႃး ၵူႈမိူဝ်ႈၵူႈဝၼ်း မႄႈမိူင်းလင်ၶမ်းဝၢၼ်ႇသႅၼ်ဝၼ်း တီႈႁွင်ႉၵႂၢမ်းမၢၵ်ႇပၼ်ဝႆႉထိုင်ၼေႃႈ။ သင်ဝႃႈတင်ႈတီႈ လိူၼ်ၸဵင်မႂ်ႇ 3 ၶမ်ႈၼေႃႈ တေႃႇထိုင်လိူၼ် 7 ၼႆႉမႂ်ႇ 9 ၶမ်ႈ 10 ၶမ်ႈမႂ်ႇ ၸမ်ၸႂ်ၸမ်ၼၢၼ်း ဢၶႃႈၼၼ်ႉ ၸမ်ထၢၼ်ႈပေႃးႁိုင် ထိုင်ႁွတ်ႈလိူၼ်ၼႆႉဝၼ်းၼႆႉ သူၸဝ်ႈပေႃးလႆႈႁဵတ်းသၢင်ႈပွႆးသၢင်ႈလမ်း လႆႈမိူဝ်းႁွင်ႉဢဝ်မႄႈမေႃၸဝ်ႈၵႂႃႇၼုမ်ႇၶမ်းၼွင်ၽႅဝ်မႃး။ သင်ဝႃႈမိူဝ်ႈၼႆႉ သႅင်ၼုမ်ႇမႃး ၶႃႈၶွပ်ႈၸႂ်ၼႃႇ ၵုသူဝ်ႇမုၼ်ၼႃႇတႃႇ ႁူဝ်တႃႇၼႃႇသႅင်ၼႃႇပိူၵ်ႇ ထိုၵ်ႈဝႃႈထိုၵ်ႈသူၸဝ်ႈတင်းသဵင်ႈၼေႃႈ ဢၼ်လႆႈမေႃၽွမ်ႉပဵင်းၽဵင်ႇတဵမ်တီႈသုတ်းလႄႈလေႃးၼႃႇ။ မေႃဢၢပ်ႇမႃး သူႇၸဝ်ႈမိူင်းၼႆႉ ႁဵတ်းသင်ပွႆးသင်လႃႇမႃး ဢလူဝ်းယွင်ႈဢၢမ်းမၼ်းၼႆႉၼႃႇၼႃႇ ပွႆးၵေႃႈပွႆးထွတ်ႈပွႆးမျၢတ်ႈ မီးမင်ႇၵလႃႇ သူႇၸဝ်ႈတင်းသဵင်ႈ ႁဵတ်းၵေႃႈဢွၼ်ၼႃႇၼမ်ႁူဝ် သူႇၸဝ်ႈတင်းသဵင်ႈ ႁဵတ်းၵေႃႈဢွၼ်ၼႃႇၼမ်ႁူဝ် ၶႃႈၼေႃႈ ဢေႃႈၶႃႈၼေႃႈ။ သင်ဝႃႈၼႆတႄႉ ပႃႈလုင်းဢီႇၼွႆႉ ပႃႈၼၢင်းဢီႇငူဝ်ႉ ၸၢင်ႈၶႆႈၼႃႈတဵမ်ၽူဝ် တင်းမီးၶႃႈၼေႃႈ။ ႁႂ်ႈဢၼ်ၽီၵၢင်သၢင်ႈလၢင်းပီႈပၢၼ်ၶႃႈၼေႃႈ တဵမ်လုၵ်ႈတဵမ်လၢၼ် ၼႃႈၵၢၼ်ဢၼ်ၼႂ်းၶူဝ်းၼႂ်းဝဵင်း ႁႂ်ႈမိူၼ်ၼင်ႇတၢင်းၸႂ်ယၢင်းဢဵၼ် ၼႂ်းၵူႈၶိင်ႇၶႃႈ သႅင်ၶႃႈသူမင်ႇၵလႃႇ ပၼ်သဝ်းတၼ်းဢၵျွင်း မႂ်ႇႁဝ်းၶႃႈ ပုၵ်ႉတၢင်းၼႂ်းၼွင်ဢိူၺ်း။ သင်ဝႃႈလုၵ်ႈဢဝ်ဝၼ်းမိူဝ်ႈၼႆႉၵႂႃႇၼႃႇ ယႃႇႁႂ်ႈသူၸဝ်ႈမီးလွင်ႈတၢင်းယၢပ်ႇပႃး တင်းသုၵ်ႉၸဝ်ႈတၢင်းၵႂၢင်ႈ ၵႂၢင်ႈၼႃႈႁေႃၼႃႈႁိူၼ်းၼႃႈယေး ၼႃႈဝၢၼ်ႈၼႃႈမိူင်း ႁႂ်ႈပေႃးႁိူဝ်ႈႁိူင်းၶႃႈၼေႃႈၸဝ်ႈ။ သႅင်ၶႃႈသုမ်းႁူင်းမၢင်း သုတ်းတွင်း မႅင်ႇလၢႆတွႆႇ ၶမ်ႈၼႆႉလၢႆတွႆႇ။ သင်ဝႃႈလုၵ်ႈဢဝ်ယၢမ်းၶိင်ႇတိင်ႇၶႃႈ ဝၼ်းမိူဝ်ႈလႂ်ၵေႃႈ ႁႂ်ႈမီးမင်ႇၵလႃႇ ယေႃးၵႃႇၵၢင်သၢင်ႈ မိူၼ်ၼင်ႇတၢင်းထၢင်ႇ ၵူႈၸၼ်ႉၸၢတ်ႈၸဝ်ႈ သႅင်ၼုမ်ႇၶႃႈ မွင်လၢတ်ႈပွႆႇ ၶၢင်ႇၵၢင်ၵႄႈၵွၼ်ႇၼေႃႈ။ ၸိုင်ဢၢႆႈမုၼ်ဢတၵႃႇ ၶေႃႈဢၵျူဝ်းဢၵျွင်း ၸဝ်ႈၶႃႈႁဵတ်းသင်မႃးဝႆႉ ၼေႃႈ ၸၢတ်ႈပၢၼ်ၼႆႉႁိုဝ်ဝႃႈ ၼေႃႈ ၸၢတ်ႈပၢၼ်ၼႃႈၼႆႉၵေႃႈ ၼေႃႈ တီႈၵိၼ်တီႈသဝ်း ၸဝ်ႈၶႃႈ ၸင်ႇႁႂ်ႈပေႃးလႆႈမိူၼ်ထႅင်ႈႁေႃထႅင်ႈထီး ႁႂ်ႈပေႃးလႆႈမီးမၢၵ်ႇငိုၼ်းယႂ်ႇ ဝၼ်းမိူဝ်ႈလႂ်ၵေႃႈ ၸင်ႇႁႂ်ႈပေႃးလႆႈပဵၼ်သထေး ပေႃႈမႂ်ႇမႂ်ႇ လိၼ်ထုင်ႉမိူင်းၸဝ်ႈၶဝ် ၸင်ႇႁႂ်ႈပေႃးလႆႈပဵၼ်သထေး ပေႃႈမႂ်ႇမႂ်ႇ လိၼ်ထုင်ႉမိူင်းၸဝ်ႈၶဝ် ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆၼႆႉ ပႃႈလုင်းဢီႇၼွႆႉ ပႃႈၼၢင်းဢီႇငူဝ်ႉ ၸဝ်ႈၶႃႈ ႁႂ်ႈယူႇလီ တီႈမၼ်းတၢင်းမီးတၢင်းၽေႃႇၶႃႈၼေႃႈ မိူၼ်မူႇၵႃႇၼွင် လႅင်ႁွင်ႇတၢင်းထိုင်ၶႃႈၼႃႈ။ မိူဝ်ႈၼႆႉ သႅင်ၼုမ်ႇၶႃႈ တေသူးပၼ်ႁႂ်ႈႁူဝ်ပိုင်ႈၸဝ်ႈၶႃႈ ဢွင်ႇယႃႇ မင်ႇၵလႃႇ တဵမ်လွင်ႈတၢင်းၵႃႈၸဝ်ႈတၢင်းၶၢႆ ၸိုင်ႁႂ်ႈပေႃးလႆႈဢွင်ႇယႃႇ တဵမ်လွင်ႈတၢင်းၵႃႈတၢင်းၶၢႆၼေႃႈ။ သင်ဝႃႈ သႅင်ၼုမ်ႇၼွၼ်းၶႃႈ သူမႅင်ႇ လုၵ်ႈဝၼ်းမိူဝ်ႈၼႆႉၵႂႃႇၼႃႈၶိင်ႇ ၶမ်ႈၶၢဝ်းဢသၢႆ ပေႁႂ်ႈႁၢႆ ႁႂ်ႈႁွင်ႉ ႁႂ်ႈတူၵ်း ဢလူဝ်း ႁႂ်ႈပေႃးလႆႈသိုဝ်ႉ ၵူႈၼႂ်ၵူႈၶမ်ႈၵူႈၶိုၼ်း တီႈၼႂ်းၵႄႈဢူၵ်းၸဝ်ႈ ယႃႇႁႂ်ႈတီႈမၼ်း ယႃႇမၼ်းမႆႈသေၵမ်း ၸဝ်ႈသေၵမ်း။ ယိင်းၶႃႈ သူဢဝ်ဝႆႉပၼ်ၼႃႈ ၸိုင်ႁႂ်ႈပေႃးလႆႈပဵၼ် ၸဝ်ႈၶဝ်ႈၸဝ်ႈငိုၼ်း ၸဝ်ႈၶမ်း ၸဝ်ႈၵႃးႁူမ်ႇလမ် လဵၵ်းလမ် ယႃႇ ဢေႃႈ ႁႂ်ႈပေႃးလႆႈပဵၼ် ၸဝ်ႈႁိူၼ်းတႅၵ်ႇမႂ်ႇမႂ်ႇ ၸဵတ်းၸၼ်ႉ ၸဵတ်းထပ်းၸွမ်းၵၼ်ၼႃႈ ႁႂ်ႈပေႃးလႆႈမိူၼ်ၶေႃႈၵႂၢမ်း မႄႈမိူင်းမိူတ်ႈၼၢင်း ၶႃႈသူပၼ်ၶႃႈၼေႃႈ ဢေႃႈၼေႃႈ။ သင်ဝႃႈၼႆတႄႉ ပႃႈလုင်းဢီႇၼွႆႉ ပႃႈၼၢင်းဢီႇငူဝ်ႉ သႃႇၶႂ်ႈၼႃႈ မီးၶဝ်ႈၵေႃႈ သူၸဝ်ႈမေႃၵိၼ်ၶႃႈၼေႃႈ။ မီးငိုၼ်းၵေႃႈ သူၸဝ်ႈမေႃၸၢႆႇ ဢၼ်ၼႆႉပဵၼ်ၶေႃႈၵႆႇၼိပ်ႉပၢၼ်ႇ ၽြႃးၽူႈငႃႇတဵင်ႈ ၵမ်းၼႆႉ လူႇၵေႃႈဢမ်ႇမႃးသဵင်ႈ ၸၢႆႇၵေႃႈဢမ်ႇမႃးသဵင်ႈ ၵိၼ်ၵေႃႈတိုၼ်းဝႃႈဢမ်ႇသဵင်ႈမၢၼ်ႇယႃႇ ငိုၼ်းလႄႈၶမ်းၼႆႉ သူၸဝ်ႈပေႃးလႆႈၵွင်ႈၵေႃႈ ပုင်ႇတလႃႇ ၼႂ်းတွၵ်ႇႁိူၼ်းႁေႃ ၼႂ်းတိုၵ်းႁိူၼ်းႁေႃၼေႃႈ။ ပဵၼ်ၽူႈမၢၵ်ႈၽူႈမီး လဵၵ်ႉဢီးၶႃႈသူ မႅင်ႇပၼ်ၵူႈၵမ်းၵမ်း။ ယိင်းၶႃႈသူ ဝႆႉသင်ႁႂ်ႈ ပေႃးလႆႈပဵၼ် ၸဝ်ႈငိုၼ်းၸဝ်ႈၶမ်းမႃး ၸဝ်ႈသိၼ်ၸဝ်ႈထမ်းမႃး ၵူႈၵမ်း ၵူႈၵမ်း ၶႃႈသူ ယဵၼ်ၽၵ်းမႅင်ႇ ပႄႇႁႂ်ႈမၼ်းႁူင်မၼ်းႁၢႆ ပႄႇႁႂ်ႈမၼ်းႁူင်မၼ်းႁၢႆ ၶႃႈၼေႃႈ ၼေႃႈ။ သင်ဝႃႈၼႆတႄႉ တူၺ်းၵၼ်ၶႃႈလူး ႁႂ်ႈဢၼ်သူၸဝ်ႈ တင်းဝၢၼ်ႈတင်းသူၼ် ဝၢၼ်ႈၼႆႉၼွင်ဢူၼ်ႈၶႃႈၼေႃႈ ယူႇလီၵိၼ်ဝၢၼ် တင်းဝၢၼ်ႈတင်းသူၼ် တင်းႁေႃတင်းႁိူၼ်းၶႃႈၼႃႈ။ ပီၼႆႉဝၼ်းၶိုၼ်းၼႆႉ ပေႃးမၢၵ်ႈမီးလိူင် ၼွင်ဢုၵ်ႉၸႃႇပိူင် ယွင်ႈတဵၵ်းငိၼ်း တဵၵ်းၶႃႈမၼ်း သူပေႃႈၸဝ်ႈပေႃႈယႂ်ႇ ပဵင်းႁူၺ်ႈပဵင်းလွႆႁေလူး။ သင်ဝႃႈ သႅင်ၼုမ်ႇၼွင်ႉဢွၼ်ႇ ၶႃႈသူမႅင်ႇ ဝၼ်းလႄႈမိူဝ်ႈလႂ်ၵေႃႈ ယႃႇႁႂ်ႈမီးတီႈမၼ်းလူး ၸဝ်ႈ ယႃႇႁႂ်ႈမီးတီႈမၼ်းၵွႆ ၼႆၼႃႇ သႅင်ၶႃႈသူမွင်းမွင်း သူတွင်းဝႆႉပၼ်ၵူႈၶၢဝ်း ၶႃႈပီဝၼ်း ၶႃႈပီဝၼ်း။ ယိင်းၶႃႈသူဝႆႉပၼ်ၼႃႈ တဵမ်လွင်ႈတၢင်းၵႃႈ ၵူႈႁႆႈထူးၵူႈလၢႆး မႄႈပႃႈမႄႈၼၢႆး ၼွင်ႉယိင်းၼွင်ႉၸၢႆး ၵူႈႁေႃၵူႈႁိူၼ်းၶႃႈၼေႃႈ။ မၢင်သဵင်ငိုၼ်းလႄႈၶမ်းမႃး ႁႂ်ႈပေႃးၶပ်ႉပႃႇတမ်းမႃး တီႈၼႆႈတၵ်းၼႆႈႁႃႈတႃႇ မင်ႇၵလႃႇပၼ်ၵူႈတွႆႇၵူႈတွႆႇ ႁႂ်ႈပေႃးၶႅမ်ႉသွႆႈၼင်ႇသႂ်ၸဝ်ႈၶႃႈ မွင်းၶမ်းမွင်းႁႃႈၼႆႉ ဢလူဝ်ႇယၢင်ႇ သူၸဝ်ႈပဵင်းပဵင်းၼႆႉ ၸႂ်ႈၶႃႈၼေႃႈ ၼေႃႈ။ ႁႂ်ႈလူၺ်ႈၵွႆတၢင်း ၶၢဝ်ၵႂၢမ်းၶၢဝ်ယွင်ႈဢၼ်ၼမ်ၸႂ်ၼမ်ၶွင်ၸဝ်ႈတၢၼ်ႇဢဝ်ၶႃႈတၢင်းၼမ် ၶႃႈမွၼ်းလႄႈၶိုၼ်းၼႆႉၼေႃႈ ၸဝ်ႈၵျႃႉသူပၼ်သူမ်ႈပူၼ်ႉၼႅၼ်ႈၼႃႇ။ သင်ဝႃႈလုၵ်ႈဢဝ်ယၢမ်းၶိင်း ဢီးၶႃႈတွၼ်ႈတႃႇၼႆႉ ႁဝ်းၶႃႈၸင်ႇႁႂ်ႈသူၸဝ်ႈတင်းသဵင်ႈ မႂ်ႇသုင်မူၼ်ႈယဝ်ႉ ၸိုင်သႃႇယႃႇ ၶိုၼ်းလိူၵ်ႈၶမ်ႈလႆႈဝၼ်း။ ၼႆႉၵေႃႈ ႁႂ်ႈသူၸဝ်ႈ မီးတေႃႇၵၼ်ယဵၼ် မီးၸႂ်ၵၼ်ယဵၼ် ၽေးၶဵၼ်လွၵ်ႇယၢၼ်ၵၼ် ၶႃႈသူမုင်ႈမွင်း သူတွင်းပၼ်ၼင်ႇဝႃႈ လုၵ်ႈဢဝ်ယၢမ်းၶိင်း တီႈၶႃႈတႃႇၶမ်ႈၶိုၼ်းၼႆႉ မိူဝ်းႁိုင်ၵႂႃႇၼႃႈ ၸိုင်ႁႂ်ႈသူၸဝ်ႈတင်းသဵင်ႈ ပေႃးလႆႈသိူဝ်းသႃႇ ဢေႃႈ ပုၵ်ႈတွႆႇၼႆႉၼႃႇ ၶႃႈတေၶႃႈဝၢင်းယႃႇ။ သဝၢတ်ႇတီၶႃႈၼေႃႈ ဢၼ်ပဵၼ်ပေႃႈလုင်းယိင်းၼွႆႉလႄႈ ပႃႈၼၢင်းဢိင်ဢူဝ်းႁဝ်းၶဝ် တွၼ်ႈသုတ်းထိုင်မႃး ၶူမ်းပႃးပီႈၸၢႆးလႃႉဝိၼ်းႁဝ်းၶဝ် ၸဝ်ႈၼႆၶႃႈၼေႃႈ ဢၼ်လႆႈၽၢၵ်ႇတွၼ်ႈယွၼ်းၵႂၢမ်းထိုင်မႃးၼႆႉၼႆႉ ႁႂ်ႈမီးတၢင်းမဵတ်ႉသၢၵ်ႈၶဵၼ်ၼမ်ႁၢၼ်ႉၸႂ်သေ ယူႇလီမီးငိုၼ်း ႁၢင်ႈလီၵိုၵ်းမိုၼ်း ဢႃႇယုဢသၢၵ်ႈယၢဝ်းယိုၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။